မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈမႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ ဝၢႆးပၢင်ၵုမ်တီႈမိူင်းၶႄႇဢမ်ႇၶႅမ်ႉလႅပ်ႈယဝ်ႉ ဝဵင်းမိူင်းၵုတ်ႈၺႃးႁိူဝ်းမိၼ်ပွႆႇမၢၵ်ႇ ဢၼ်ဝႃႈၼၼ်ႉၶႃႈဢေႃႈ။ ဝၢႆးပၢင်ၵုမ်သိုၵ်းလွႆ TNLA တင်းသိုၵ်းမၢၼ်ႈတီႈဝဵင်းၶုၼ်ႇမိင်းမိူင်းၶႄႇၼၼ်ႉ ဢမ်ႇၶႅမ်ႉလႅပ်ႈယဝ်ႉ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းသႂ်ႇၼႂ်းဝဵင်းမိူင်းၵုတ်ႈ တိူင်းတႃႈလိူဝ်ႇ ဢၼ်သိုၵ်းလွႆ TNLA ၶဝ်တိုၵ်းသိမ်းဢဝ်လႆႈၼၼ်ႉလႄႈ မၢၵ်ႇတိူဝ်ႉၺႃးၵူၼ်းမိူင်းလႆႈလူႉတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 2 5 လိူၼ် ပီ 2025 ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်း မွၵ်ႈ 11 မူင်း 12 မူင်းၼၼ်ႉ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ၼမ်ႉၼၵ်းမီးယူႇ 250 ပွင်ႇ တႃႇသွင်လုၵ်ႈ တူၵ်းသႂ်ႇႁိူၼ်းယေးၵူၼ်းမိူင်းႁူၵ်းလင် လႄႈ ထမ်ႇမႃႇယုင်ႇၼႂ်းပွၵ်ႉဢုၵ်ႉပိၼ်ႇ ဢၼ်မီးယူႇၼႃႈတၢင်းတူၵ်း တီႈဝဵင်းမိူင်းၵုတ်ႈၼၼ်ႉ လႆႈလူႉလႅဝ်ၵွႆၵႂႃႇၼႆၶႃႈဢေႃႈ။ ၸင်ႇမႃးဝၼ်းထီႉ 3 5 လိူၼ် ပီ 2025 ၶၢဝ်းယၢမ်းၵၢင်ၼႂ် သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းထႅင်ႈ တီႈႁိမ်းၸွမ်မုၼ်ၸဝ်ႈပွၵ်ႉၵတႄး ၼႃႈတၢင်းတူၵ်းဝဵင်းမိူင်းၵုတ်ႈသေ ၸၢၵ်ႇမၢၵ်ႇတိူဝ်ႉၺႃးၵူၼ်းသိုဝ်ႈတၢင်းလႆႈလူႉတၢႆၵႂႃႇၼိုင်ႈၵေႃႉၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 30 4 လိူၼ် ပီ 2025 ၼၼ်ႉၵေႃႈ သိုၵ်းမၢၼ်ႈၶဝ်ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ၼမ်ႉၼၵ်းမီးယူႇ 250 ပွင်ႇ တႃႇသွင်လုၵ်ႈ တူၵ်းသႂ်ႇၼႂ်းၵႄႈတိတ်ႉသဵင်ႈၵူင်းလႄႈ ဝၢၼ်ႈၸဝ်ႈပူၵ်ႉ ဢၼ်မီးၼႃႈတၢင်းတူၵ်းဝဵင်းမိူင်းၵုတ်ႈၼၼ်ႉမိူၼ်ၵၼ်ၼႆၶႃႈ။ ၸွမ်းၼင်ႇတပ်ႉသိုၵ်းလွႆ TNLA ၶဝ်ဢွၵ်ႇလိၵ်ႈဝႆႉဝႃႈ ၼႂ်းပၢင်ၵုမ်တီႈဝဵင်းၶုၼ်ႇမိင်း ၸိုင်ႈမိူင်းၶႄႇၼၼ်ႉ ၽၢႆႇတၢင်းတပ်ႉသိုၵ်းမၢၼ်ႈၶဝ် တုၵ်းယွၼ်းႁႂ်ႈသိုၵ်းလွႆ TNLA ထွႆဢွၵ်ႇၵႂႃႇတီႈၼႂ်းၸႄႈဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉ မိူင်းၵုတ်ႈ မိူင်းမိတ်ႈ ၼမ်ႉသၼ်ႇ တေႃႇပေႃးထိုင်မၢၼ်ႈတူင်ႈၼၼ်ႉ ဝႃႈၸိူင်ႉၼင်ႇၼႆၶႃႈ။ ၽၢႆႇတၢင်းသိုၵ်းလွႆ TNLA ၶဝ်တႄႉၵေႃႈ ဢမ်ႇၽွမ်ႉလႄႈ ပၢင်ၵုမ်ၵေႃႈ ဢမ်ႇသိုပ်ႇၵႂႃႇတၢင်းၼႃႈလႆႈထႅင်ႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။